မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ ၼႂ်းဝၼ်းထီႉ 19 လိူၼ်ထီႉ 10 2019 ၶႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ ၶၢဝ်းယၢမ်း 10 မူင်းပၢႆ ၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈမႃးႁူပ်ႉမႃးၺႃးၵၼ်တင်း ၶၢဝ်ႇၸၢႆးယွတ်ႈၼုမ်ႇၼႆႉၼေႃႈ ထႅင်ႈ ၶမ်ႈၶိုၼ်းၼႆႉၼႆႉၼေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ၵေႃႈတေမႃးဢုပ်ႇမႃးလၢတ်ႈလွင်ႈ ၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးထွမ်ႇၶၢဝ်ႇငၢဝ်းၵႂႃႇၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ပေႃႈမႄႈၵူၼ်းမိူင်း မိူင်းမၢဝ်းၼႆႉၼေႃႈ ဢဝ်ၶဝ်ႈသၢၼ်လႄႈ ၶွင်ၵိၼ်ယမ်ႉ တင်းၼမ်ၼႆႉၼေႃႈ ၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ။ ပေႃႈမႄႈၵူၼ်းမိူင်း မိူင်းမၢဝ်းၼႆႉၼေႃႈ မီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေ ဢဝ်ၶဝ်ႈသၢၼ်လႄႈ ၶွင်ၵိၼ်ယမ်ႉ တင်းၼမ် ၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ ဢၼ်တူင်ႉၼိုင် ၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ဝႃႈၼႆၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 18 လိူၼ်ထီႉ 10 2019 ပူၼ်ႉမႃးၼၼ်ႉၼႆႉၼေႃႈ ပေႃႈမႄႈၵူၼ်းမိူင်း မိူင်းမၢဝ်း ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ မီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေ ဢဝ်ၶဝ်ႈသၢၼ် 50 ထူင်ၼႆႉၼေႃႈ ထူဝ်ႇလိူင် သၢမ်ထူင်ၼႆႉၼေႃႈ ႁူဝ်မီႇလႅင် ၼိုင်ႈထူင် ဢႃႇလူး ၼိုင်ႈထူင် ဢိၵ်ႇတင်း ၶွင်ၵိၼ်ယမ်ႉထႅင်ႈလၢႆလၢႆလွင်ႈ တူၵ်းမႅၼ်ႈသၢင်ႈငိုၼ်း 23,40,000 ပျႃးၼႆႉၼေႃႈ ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၼေႃႈ ဢၼ်တူင်ႉၼိုင်ဝႆႉ ၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ပိူဝ်ႈတႃႇပဵၼ်ႁႅင်းၸႂ် လွင်ႈၵမ်ႉထႅမ် တီႈၵေႃႉသိုၵ်းၵေႃႉႁၢၼ်ၶဝ် ဝႃႈၼႆ။ မိူဝ်ႈဝၼ်းထီႉ 11 ထိုင် 15 2019 ၼၼ်ႉၵေႃႈ ၸုမ်းလွႆ 30 ဢိၵ်ႇတင်း ပေႃႈမႄႈၵူၼ်းမိူင်းထုင်ႉမၢဝ်း ဢဝ်ၶူဝ်းၶွင်ၸႂ်ႉတိုဝ်းၼႂ်းသိုၵ်း လႄႈ ၶွင်ၵိၼ်ယမ်ႉတင်းၼမ် ၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ဢၼ်တူင်ႉၼိုင် ၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလီၼႆႉၼေႃႈ ၶၢဝ်ႇလီ ပုၼ်ႈတႃႇတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ RCSS ၶူဝ်းလၢႆး လႆႈႁပ်ႉတၢင်းၸွႆႈထႅမ်ၼႆႉ တီႈပေႃႈမႄႈၵူၼ်းမိူင်း တီႈၼႂ်းမိူင်းမၢဝ်းၼႆႉၼေႃႈ ၵေႃႈ ဢဝ်ၶွင်ၵိၼ်ၶွင်ယမ်ႉၼႆႉၼေႃႈ ဝႃႈပဵၼ်ၶဝ်ႈသၢၼ် ထူဝ်ႇလိူင်ၼႆႉၼေႃႈ သိုဝ်ႉၶွင်တင်းၼမ်ၼႆႉၼေႃႈ ၵေႃႈမႅၼ်ႈယူႇသၢင်ႈငိုၼ်း 23 သႅၼ်ၼႆႉၼေႃႈ 40,000 ပျႃးၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၽူႈမီးၸေႇတၼႃႇၼႆႉၼေႃႈ ၽိူၵ်ႇၸိုၼ်ႈၶၢဝ်သႂ်ၼႆႉၼေႃႈ ၵေႃႈ မႃးဢဝ်ငိုၼ်းၼႆႉၼေႃႈ မႃးၸွႆႈထႅမ်ပၼ် တပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ ႁႂ်ႈမီးႁႅင်းၸႂ်ၼႆႉၼေႃႈ တႃႇတေယူႇသဝ်းၵႂႃႇထႅင်ႈမိူဝ်းၼႃႈၼႆႉၼေႃႈ တႃႇတေၸွႆႈလိူဝ် ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း ၼင်ႇႁိုဝ်ပေႃးတေလႆႈမီးႁႅင်းၸႂ် ၶိုၼ်ႈမႃးထႅင်ႈၼမ်ၼမ်ၼႆႉၼေႃႈ ၸွႆႈၵႅတ်ႇၶႄႁႄႉၵင်ႈပၼ်ၼႆႉၼေႃႈ ၽေးၶဵၼ်ပၼ် ပေႃႈမႄႈၵူၼ်းမိူင်း ၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉၼေႃႈ ပွတ်းႁွင်ႇပွတ်းၸၢၼ်းၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ၸုမ်းလူင်းလၢႆးမိုဝ်း NCA သွင်ၸုမ်းၼႆႉၼေႃႈ ပဵၼ်ပၢင်တိုၵ်းၵၼ် ဝၼ်းလဵဝ်သွင်ပွၵ်ႈၼႆႉၼေႃႈ။ ဝၢႆးပၢင်ၵုမ် PPST ယဝ်ႉတူဝ်ႈၵႂႃႇ 4 ဝၼ်းၼႆႉၼေႃႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU လႄႈ ပႃႇတီႇမိူင်းမွၼ်းမႂ်ႇ NMSP ၼႆႉၼေႃႈ ဢၼ်ပဵၼ်ၸုမ်းလူင်းလၢႆးမိုဝ်း လိၵ်ႈႁူမ်ႈမၢႆ ၶေႃႈတူၵ်းလူင်း လႄႈ ၸႂ်ၵၢၼ်ၵိုတ်းယိုဝ်း လွင်ႈတိုၵ်းယိုဝ်း ၸိုင်ႈမိူင်းပတ်းပိုၼ်ႉ NCA ပဵၼ်ပၢင်တိုၵ်းၵၼ် ၼႂ်းမိူင်းမွၼ်း လႄႈ မိူင်းယၢင်းၽိူၵ်ႇ ဝၼ်းလဵဝ်သွင်ပွၵ်ႈ သွင်ဢွင်ႈတီႈၼႆယဝ်ႉၼႆႉၼေႃႈ။ မိူဝ်ႈဝၼ်းထီႉ 17 လိူၼ်ထီႉ 10 2019 ယၢမ်းၵၢင်ၼႂ် မွၵ်ႈ 4 မူင်း ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU လႄႈ ပႃႇတီႇမိူင်းမွၼ်းမႂ်ႇ NMSP ပဵၼ်ပၢင်တိုၵ်းၵၼ် တီႈႁိမ်းတပ်ႉမႆႉယဵၼ်းၶျွင်းၼႆႉၼေႃႈ ၸႄႈဝဵင်းယေး မိူင်းမွၼ်းၼႃႇ။ ယၢမ်းၵၢင်ၼႂ် မွၵ်ႈ 5 မူင်း သွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ထႅင်ႈ တီႈႁိမ်းတပ်ႉပလႄႉ တူၼ်ႈၽၢႆႇၼႆႉၼေႃႈ ၼႂ်းထုင်ႉၽျႃးသၢမ်သူႇ ပယႃးတူင်းသူႇ တေႇတႃႉၼႆႉၼေႃႈ မိူင်းယၢင်းၽိူၵ်ႇသေ ၽူႈမီးၸၼ်ႉ MNSP ၼႆႉၼေႃႈ တူၵ်းသုမ်း ၵေႃႉၼိုင်ႈၼႆႉၼေႃႈ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉသေ ပတူဝ်ႇၸေႃႇဢေးတႃး ၽူႈမီးပုၼ်ႈၽွၼ်းၼႃႇ တပ်ႉသိုၵ်း တပ်ႉၸုမ်းမၢႆ 6 ၼႆႉၼေႃႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU လၢတ်ႈဝႃႈၼႆႉၼေႃႈ မိူဝ်ႈဝၼ်းထီႉ 15 လိူၼ်ထီႉ 10 2019 ၼၼ်ႉ လႆႈႁူႉဝႃႈ MNSP ၵႂႃႇပူတ်းပႅတ်ႈၸွမ်ပိဝ် လၵ်ႉၸွမ်ပိဝ်ႁဝ်းၶႃႈ တီႈႁိမ်းလၢၼ်ႉမၢႆ 4 သေ ဝၢႆးၼၼ်ႉၼႃႇ ႁဵတ်းႁႂ်ႈလႆႈပဵၼ်ပၢင်တိုၵ်းၵၼ်ၼႆယဝ်ႉဢႃႈ။ လွင်ႈတၢင်းမၼ်းဝႃႈ လွင်ႈတၢင်းမၼ်းၼႃႇ ၶႃႈႁဝ်းၵေႃႈ ဢမ်ႇပႆႇႁူႉလီလီၼႆယဝ်ႉၼႆၼေႃႈ။ ၼၢႆးငႅၼ်းထုၼ်းၼႃႇ ၽူႈမီးပုၼ်ႈၽွၼ်း ပႃႇတီႇမိူင်းမွၼ်းမႂ်ႇ NMSP လၢတ်ႈဝႃႈ ႁဝ်းၶႃႈ လႆႈယူႇၼႂ်းပိုၼ်ႉတီႈႁဝ်းသေ ၽၢႆႇ KNU ၶဝ်ပိုတ်းယိုဝ်းဢွၼ်တၢင်း လွင်ႈလႆႈပဵၼ်ပၢင်တိုၵ်းၼႆႉ ဢမ်ႇၸႂ်ႈၽႅၼ်ၵၢၼ်တၢင်းၼိူဝ် လႄႈ ဢမ်ႇၸႂ်ႈၶေႃႈတီႉသင်ႇတၢင်းၼိူဝ်ၼႆၼေႃႈ။ တင်းသွင်ၽၢႆႇ ပဵၼ်ပၼ်ႁႃ လုၵ်ႈတပ်ႉသွင်ၽၢႆႇ ဢမ်ႇပွင်ႇၸႂ်ၵၼ်ၼႃႇ ႁၼ်ၽိတ်းၵၼ်သေ လႆႈၵိုင်ႉၵၢင်ႉပဵၼ်ၵႂႃႇၼႆယဝ်ႉၼႆၼေႃႈ။ မိူဝ်ႈဝၼ်းထီႉ 29 လိူၼ်ထီႉ 8 2019 ၼၼ်ႉၵေႃႈ ယွၼ်ႉမီးပၼ်ႁႃၼႃႈတီႈၵၼ်သေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ၼႃႇ ၼႂ်းပိုၼ်ႉတီႈႁိမ်းၸမ် တႃႈတဵင်ႇ ၸႄႈဝဵင်းၵျႃႇဢိၼ်း သဵၵ်ႉၵီးၼႆယဝ်ႉ။ မိူဝ်ႈဝၼ်းထီႉ 10 ထိုင် 12 လိူၼ်ထီႉ 10 2019 ပူၼ်ႉမႃးၼၼ်ႉၼႆၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်း NCA 10 ၸုမ်း ၸတ်းႁဵတ်းပၢင်ၵုမ် ၸုမ်းၼႃႈၵၢၼ်ငမ်းယဵၼ် PPST ဢွင်ႈတီႈႁူင်းႁႅမ်းတီႈၼိုင်ႈ ၼႂ်းဝဵင်းၵဵင်းမႂ်ႇ ၸိုင်ႈထႆးသေ ဢုပ်ႇဢူဝ်းၵၼ်ၵႂႃႇ လႆႈလၢႆၶၵ်ႉလၢႆတွၼ်ႈၼႆၼေႃႈ လႄႈ ႁူမ်ႈၵၼ်ဢွၵ်ႇၶေႃႈပိုၼ်ၽၢဝ်ႇ ၸဵတ်းၶေႃႈယူႇယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ဢဝ်မႃးၶၢဝ်ႇၼႆၼေႃႈ တီႈဝႅပ်ႉသၢႆႉၶွင်တႆးလၢဝ်းလၢဝ်း လႆႈဢွၵ်ႇဝႆႉၼႆၼေႃႈ။ ၵေႃႈပဵၼ်ၶၢဝ်ႇ ၸုမ်းလူင်းလၢႆးမိုဝ်းၼႆၼေႃႈ NCA ၼႆၼေႃႈ သွင်ၸုမ်းၼႆၼေႃႈ ပဵၼ်ၸုမ်းယၢင်းၽိူၵ်ႇၼႆၼေႃႈ KNU လႄႈ ၸုမ်းပႃႇတီႇမိူင်းမွၼ်းမႂ်ႇၼႆၼေႃႈ MNSP ၼႆၼေႃႈ ၵေႃႈလႆႈမီးပၼ်ႁႃၵၼ်ၼႆၼေႃႈ လႆႈပိုတ်းယိုဝ်းၵၼ်ၼႆၼေႃႈ ဝၼ်းလဵဝ်သွင်ပွၵ်ႈၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၸုမ်းလူင်းလၢႆးမိုဝ်းၼႆၼေႃႈ NCA ၼႆၼေႃႈ တင်းသွင်ၸုမ်း မီးပၼ်ႁႃၵၼ်ၼႆၼေႃႈ ၵေႃႈလႆႈပိုတ်းယိုဝ်းၵၼ်ဝၼ်းလဵဝ်သွင်ပွၵ်ႈၼႆၼေႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆၼေႃႈ။ ဢၼ်ၼႆႉၵေႃႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼႆႉ ပဵၼ်လွင်ႈတႆးၶိူဝ်းသိူဝ်ၼႆၼေႃႈ။ ႁဵတ်းသင်လႄႈဝႃႈ တႆးၶိူဝ်းသိူဝ်ၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၼႆၼေႃႈ၊ မၼ်းပဵၼ်ၸိူင်ႉႁိုဝ်ၼႆၼၼ်ႉ ႁဝ်းၶႃႈမႃးလူဢၢၼ်ႇၵႂႃႇၸွမ်းၵၼ်ၼႆၼေႃႈ။ တႆးၶိူဝ်းသိူဝ်ၼႆၼေႃႈ၊ သိူဝ်ပဵၼ်သတ်းမဵဝ်းယူႇၸွမ်းၵၼ်ၼႆၼေႃႈ၊ ပဵၼ်မုၵ်ႉပဵၼ်ၽုင်ၼႆၼေႃႈ၊ ဢမ်ႇလႆႈယူႇၸွမ်းၵၼ်သွင်သၢမ်တူဝ်ၼႆၼေႃႈ။ ၵူၺ်းၵႃႈ ၶူပ်းၵပ်းၵၼ်ၵမ်းလဵဝ်ယဝ်ႉ တႆးၵေႃႈပဵၼ်ၶိူဝ်းသိူဝ်လႄႈ ဢမ်ႇထုၵ်ႇမႅၼ်ႈၵၼ် ဢမ်ႇၽွမ်ႉႁူမ်ႈၵၼ်လႆႈၼႆၼေႃႈ။ ၵႃႈဝႃႈတိုၵ်ႉတေသိုပ်ႇမၵ်းမၼ်ႈပဵၼ်ၶိူဝ်းသိူဝ်ယူႇၼႆတႄႉ တႆးတေဢမ်ႇၽွမ်ႉၵၼ်လႆႈသေပွၵ်ႈ ၼႆၼၼ်ႉ ၵႆႉၵႆႉလႆႈငိၼ်းဝႆႉယူႇ။ လွင်ႈဢမ်ႇထုၵ်ႇမႅၼ်ႈၵၼ် လွင်ႈဢမ်ႇၽွမ်ႉႁူမ်ႈၵၼ်လႆႈၼၼ်ႉ ဢမ်ႇယူႇတီႈပဵၼ်တႆးၶိူဝ်းသိူဝ် ယူႇတီႈပုၼ်ႈသုၼ်ႇတူဝ် ယူႇတီႈတူၺ်းပုၼ်ႈသုၼ်ႇတူဝ်ႁႅင်းပူၼ်ႉ တူဝ်ၵဝ်ႇ ၶႂ်ႈပဵၼ်ယႂ်ႇပူၼ်ႉပိူၼ်ႈဝႆႉတႃႇသေႇ ဢမ်ႇၶႂ်ႈဢဝ်ပိူၼ်ႈဝႃႈ ဢမ်ႇၶႂ်ႈႁဵတ်းၵေႃႉပိူၼ်ႈ ဢမ်ႇၶႂ်ႈထွမ်ႇၵႂၢမ်းၽႂ် ၶႂ်ႈဢဝ်ၵၢင်ၸႂ်တူဝ်ၵဝ်ႇၵေႃႉလဵဝ် တႅပ်းတတ်းႁင်းၵူၺ်း။ ယွၼ်ႉၸိူဝ်းၼၼ်ႉသေ ဢၼ်ဢမ်ႇၼၼ် တင်းသဵင်ႈႁူမ်ႈၵၼ်ၼၼ်ႉလႄႈ ၸင်ႇဝႃႈဢမ်ႇထုၵ်ႇၵၼ် ဢမ်ႇၽွမ်ႉႁူမ်ႈၵၼ်လႆႈၼၼ်ႉၵူၺ်း။ ၵမ်ႈၽွင်ႈသမ်ႉဝႃႈ သိူဝ်ပဵၼ်သတ်း တႆးၵေႃႈဝႃႈပဵၼ်ၶိူဝ်းသိူဝ်ၼႆၼၼ်ႉ ယွၼ်ႉသင်ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၼႆၼေႃႈ ဢဝ်မႃးတီႈၼိူဝ်ၾဵတ်ႉပုၵ်ႉၼႆၼေႃႈ ၵေႃႈ ၶၢဝ်ႇလွင်ႈ ပိူၼ်ႈဢဝ်လူင်းဝႆႉၼိူဝ်ၾဵတ်ႉပုၵ်ႉၼႆၼေႃႈ ၵေႃႈ ၵဵဝ်ႇၵပ်းလွင်ႈတႆးၶိူဝ်းသိူဝ်ၼႆၼေႃႈ။ တႆးၶိူဝ်းသိူဝ်ၼႆၼေႃႈ သိူဝ်ၼႆႉၵေႃႈ လႅတ်းသႅဝ်းဝူင်ႈဝႆးၼႆၼေႃႈ လႅတ်းသႅဝ်းဝူင်ႈဝႆး ႁတ်းႁၢၼ်ၼႆၼေႃႈ။ ပဵၼ်သိူဝ်ယႃႇလိုမ်းလၢႆးၼႆၼေႃႈ ပဵၼ်ၵေႃႉၸၢႆးႁႂ်ႈႁတ်းႁၢၼ်ၼႆၼေႃႈ။ ႁတ်းႁၢၼ် ႁၢပ်ႇၵၢၼ်ဝၢၼ်ႈမိူင်းၼႆၼေႃႈ ဝၢၼ်ႈမိူင်းလႄႈၸိူဝ်ႉၶိူဝ်း ပဵၼ်သိူဝ်ယႃႇလိုမ်းလၢႆးၼႆၼေႃႈ ပဵၼ်ၵေႃႉၸၢႆးႁႂ်ႈႁတ်းႁၢၼ်ၼႆၼေႃႈ ႁတ်းႁၢၼ်ႁဵတ်းၵၢၼ် တႃႇၸိူဝ်ႉၶိူဝ်း ဝၢၼ်ႈမိူင်းႁဝ်းၶႃႈၼႆၼေႃႈ။ ႁဝ်းၶႃႈလူဝ်ႇလႆႈၸွႆႈၵၼ်ၼႆၼေႃႈ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၼႆၼေႃႈ။ သင်ဝႃႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းၸိုင်ႈတႆးၸိုင်ႈတႆး ဢမ်ႇၽွမ်ႉႁူမ်ႈၵၼ်ၼႆၼေႃႈ ဢမ်ႇၽွမ်ႉႁူမ်ႈၵၼ်လႆႈသေပွၵ်ႈၼၼ်ႉၼႆႉ တေတူၵ်းလိုၼ်းၶၢဝ်းယၢမ်းယဝ်ႉၼႆၼေႃႈ ၵွပ်ႈဝႃႈ ၶၢဝ်းယၢမ်းၼၼ်ႉၼႆႉ ဢမ်ႇပႂ်ႉႁဝ်းၶႃႈၼႆၼေႃႈ ပီၼိုင်ႈၵေႃႈပူၼ်ႉၵႂႃႇပီၼိုင်ႈၼႆၼေႃႈ။ မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပီ 2019 ၶႃႈ ထႅင်ႈသွင်သၢမ်လိူၼ်ၼႆႉၵေႃႈ တေထိုင်မႃး 2020 ယဝ်ႉၼႆၼေႃႈ။ ၵွပ်ႈၼၼ်လႄႈၼႆႉ သင်ဝႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၵေႃႈလီၼႆၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈလီၼႆၼေႃႈ တိုၵ်ႉယူႇၵဝ်ယူႇမႂ်း ၵျႃႉၵဝ်ၵျႃႉမႂ်းၼႆၼေႃႈ ၵဝ်ၵျႃႉမႂ်းၵျႃႉ ၵဝ်ၶႅၼ်ႇမႂ်းၶႅၼ်ႇၼႆၼေႃႈ ဢမ်ႇၽွမ်ႉႁူမ်ႈၵၼ်လႆႈသေပွၵ်ႈၼႆၼေႃႈ ၵေႃႈလႆႈဝႃႈပဵၼ်လွင်ႈတူၵ်းလိုၼ်းတႄႉတႄႉၼႆၼေႃႈ။ ႁဵတ်းသင်လႆႈဝႃႈတူၵ်းလိုၼ်း ၵွပ်ႈဝႃႈ ၸၢဝ်းၶိူဝ်းပိူၼ်ႈၼၼ်ႉၼႆၼေႃႈ ပိူၼ်ႈ လၢႆလၢႆၸၢဝ်းၶိူဝ်းၼႆၼေႃႈ လႆႈၽွမ်ႉႁူမ်ႈၵၼ်ၼႆၼေႃႈ ၵူၺ်းၵႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၼေႃႈ ၵေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆၼေႃႈ ယဝ်ႉၵေႃႈ ပႃႇတီႇၵၢၼ်မိူင်းႁဝ်းၶႃႈၼႆၼေႃႈ ၵေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၵေႃႈ မီးဝႆႉသွင်ၸုမ်းၼႆၼေႃႈ RCSS ၶူဝ်းလၢႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆၼေႃႈ။ မိူၼ်ၼင်ႇပႃႇတီႇၵၢၼ်မိူင်းႁဝ်းၶႃႈ သမ်ႉမီးဝႆႉ သၢမ်ပႃႇတီႇၼႆၼေႃႈ။ ပႃႇတီႇႁူဝ်သိူဝ်ၼႆၼေႃႈ၊ ပႃႇတီႇသိူဝ်ၽိူၵ်ႇၼႆၼေႃႈ၊ ယဝ်ႉၵေႃႈ ပႃႇတီႇၵွင်ၸႂ်ၼႆၼေႃႈ။ မၼ်းလူဝ်ႇမီးမႃးထႅင်ႈၼႆၼေႃႈ ပႃႇတီႇတႆးၽွမ်ႉႁူမ်ႈၵၼ်ၼႆၼေႃႈ။ သင်ဝႃႈမီးမႃးထႅင်ႈၼႆၼေႃႈ ပႃႇတီႇတႆးၽွမ်ႉႁူမ်ႈၵၼ်ၼႆၼႆႉ တေလီတႄႉတႄႉၼႆၼေႃႈ။ ၵွပ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တေလႆႈႁၼ် ပႃႇတီႇတႆးၽွမ်ႉၵၼ်ၼႆၼေႃႈ။ ပဵၼ်လွင်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မုင်ႈမွင်းဝႆႉယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈယၢမ်းၼႆၼေႃႈ။ ၶႂ်ႈႁၼ်ပႃႇတီႇတႆးႁဝ်းၶႃႈၼႆၼေႃႈ မႃးၽွမ်ႉႁူမ်ႈၵၼ် ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၵူၺ်းၼႆၼေႃႈ။ ၼင်ႇႁိုဝ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တေလႆႈမီးတၢင်းယုမ်ႇယမ်ၼႆၼေႃႈ ဝႃႈလွင်ႈတႆးႁဝ်းၽွမ်ႉၵၼ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လူဝ်ႇလႆႈၽွမ်ႉၵၼ်တႄႉတႄႉၼႆႉၼေႃႈ ပႃႇတီႇတႆးႁဝ်းၶႃႈၼႆႉၼေႃႈ။ ယဝ်ႉၵေႃႈ လွင်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ ၵေႃႈမီးဝႆႉယူႇသၢမ်ၸုမ်းၼႆႉၼေႃႈ။ RCSS ၶူဝ်းလၢႆးၼႆႉၼေႃႈ၊ SSPP ၶူဝ်းၶဵဝ်ဝၢၼ်ႈႁႆး လႄႈ NDAA မိူင်းလႃးၼႆႉၼေႃႈ။ ၵေႃႈ ဢမ်ႇလႆႈလၢတ်ႈပႃးၼႆႉၼေႃႈ။ NDAA မိူင်းလႃးၵေႃႈ ပဵၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ မိူၼ်ၵၼ်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ သင်ဝႃႈတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ တင်းသၢမ်မူႇသၢမ်ၸုမ်း မႃးႁူမ်ႈႁွမ်းၵၼ်ၼႆႉၼေႃႈ ပဵၼ်ဢၼ်ၼိုင်ႈဢၼ်လဵဝ်လႆႈၼၼ်ႉၼႆႉ ဢဵၼ်ႁႅင်းသိုၵ်းႁဝ်းၶႃႈၼႆႉၵေႃႈ တေယႂ်ႇၶိုၼ်ႈမႃး လိူဝ်သေၵဝ်ႇတႄႉတႄႉၼႆႉၼေႃႈ။ တေမိူၼ်ၼင်ႇမိူဝ်ႈပၢၼ် MTA ၼႆႉ တပ်ႉသိုၵ်းမိူင်းတႆးၼႆႉၼေႃႈ ၽႂ်ၽႂ်ၵေႃႈတေၵူဝ်ၼႆႉ လႆႈယိၼ်းၸိုဝ်ႈပိူၼ်ႈၵေႃႈ ပေႃးၵူဝ်ယဝ်ႉၼႆႉၼေႃႈ။ တပ်ႉသိုၵ်းမိူင်းတႆးၼႆႉၼေႃႈ မိူဝ်ႈပၢၼ် တပ်ႉသိုၵ်းမိူင်းတႆး MTA ၼႆႉၼေႃႈ ၵူၺ်းၵႃႈ လႆႈလူႉလႅဝ်ၵႂႃႇၼႆႉၼေႃႈ ဝၢႆးလိုၼ်းမႃးၼႆႉၼေႃႈ ၵွပ်ႈဝႃႈ လႆႈလူႉလႅဝ်ၵႂႃႇၸွမ်း ၸဝ်ႈၶုၼ်သႃႇၼႆႉၼေႃႈ ၵွပ်ႈဝႃႈ တႆးႁဝ်းၼၼ်ႉၼႆႉ ဢဝ်ပိူၼ်ႈႁဵတ်းၶုၼ်ၼႆႉၼေႃႈ ၵွပ်ႈၼၼ်လႄႈ သင်ဝႃႈဢဝ်ပိူၼ်ႈမႃးႁဵတ်းၶုၼ်ႁဝ်းၼၼ်ႉၼႆႉ မၼ်းၵေႃႈ တေဢမ်ႇပေႃးၶႂ်ႈၶႅမ်ႉလႅပ်ႈလီၼႆႉၼေႃႈ။ ၵွပ်ႈၼၼ်လႄႈၼႆႉ တႆးႁဝ်းၶႃႈၼႆႉၵေႃႈ လူဝ်ႇလႆႈဢဝ် တႆးႁဝ်းၶႃႈႁဵတ်းၶုၼ်ၶိုၼ်းၼႆႉၼေႃႈ။ သင်ဝႃႈဢဝ်ပိူၼ်ႈမႃးႁဵတ်းၶုၼ်ၼႆၵေႃႈ တေဢမ်ႇပေႃးၶႂ်ႈၶႅမ်ႉၼႆႉၼေႃႈ။ မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈ ဢဝ် သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ႁဵတ်းဝႆႉၶုၼ်မိူင်းႁဝ်းၶႃႈလႄႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ လႆႈဢွၼ်ၵၼ်ၼႆႉၼေႃႈ ပၢႆႈၽၢတ်ႇယၢၼ်ႁိူၼ်းယေးၼႆႉၼေႃႈ ၵေႃႈမႃးယူႇၼႂ်းမိူင်းၸိုင်ႈထႆးၵေႃႈမီးၼႆႉၼေႃႈ ယူႇဝႆႉၵူႈဝၢၼ်ႈၵူႈမိူင်းၼႆႉၼေႃႈ တင်းၼမ်တင်းလၢႆၼႆႉၼေႃႈ။ ဢေႃႈၶႃႈ တႃႇၶမ်ႈၶိုၼ်းၼႆႉၼႆႉၵေႃႈ တေယွၼ်းၵိုတ်းလိုဝ်ႈ လၢႆးၵၢၼ်ဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈ ဝၼ်းၼႃႈၼႆႉၼေႃႈ။ ၵေႃႈ သင်ဝႃႈပီႈၼွင်ႉတႆးႁဝ်းၶႃႈၼႆႉ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼေႃႈ ၶဝ်ႈမႃးတူၺ်းၶလိပ်ႉဝီႇတီႇဢူဝ်ႇၶႃႈ ၸၢႆးယွတ်ႈၼုမ်ႇယၢဝ်းၼႆႉၼေႃႈ ၵေႃႈဢွၼ်ၵၼ်ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼမ်ၼမ်ၼႆႉၼေႃႈ ၼႆၶႃႈ ၸၢႆးယွတ်ႈၼုမ်ႇ တေမီးႁႅင်းၸႂ်ၼႆႉၼေႃႈ ႁဵတ်းၶလိပ်ႉဢွၵ်ႇမႃးထႅင်ႈၼမ်ၼမ်ၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။